တူဝ်ၼပ်ႉ မေႃလၢတ်ႈၵႂၢမ်း ထွမ်ႇတၢင်းၼႆႉၶႃႈ။ တူၺ်းပေႇတၢင်ႇတူဝ်ၼပ်ႉ ႁႂ်ႈမၢၵ်ႈမီးငိုၼ်းၶမ်းၼမ်ၼမ်။ ႁႂ်ႈၵူႈၵေႃႉဢွၼ်ၵၼ် လွမ်တူၺ်းတူဝ်ၼပ်ႉၶွင်ႁဝ်းတီႈမီးဝႆႉ ၼႂ်းမၢႆလႅၵ်ႈမၢတ်ႈ မၢတ်ႈပုင်ႇတိၼ်ႇ လႄႈ မၢႆၽၢတ်ႉသပွတ်ႉ ႁိုဝ် တူဝ်ၼပ်ႉမၢႆၾူၼ်း မၢႆၵႃး မီႇမႃး လႄႈ မၢႆလပ်ႉၶွင်ႁဝ်း။ တူဝ်ၼပ်ႉမၢႆ 1 လၢတ်ႈၵႂၢမ်းဝႃႈ တေ။ တူဝ်ၼပ်ႉမၢႆ 2 လၢတ်ႈၵႂၢမ်းဝႃႈ ငၢႆႈ။ တူဝ်ၼပ်ႉမၢႆ 3 လၢတ်ႈၵႂၢမ်းဝႃႈ ယူႇ။ တူဝ်ၼပ်ႉမၢႆ 4 လၢတ်ႈၵႂၢမ်းဝႃႈ မူၼ်ႈသိူဝ်း။ တူဝ်ၼပ်ႉမၢႆ 5 လၢတ်ႈၵႂၢမ်းဝႃႈ ၵဝ်။ တူဝ်ၼပ်ႉမၢႆ 6 လၢတ်ႈၵႂၢမ်းဝႃႈ တႅတ်ႈတေႃး။ တူဝ်ၼပ်ႉမၢႆ 7 လၢတ်ႈၵႂၢမ်းဝႃႈ ၸွမ်းၵၼ်။ တူဝ်ၼပ်ႉမၢႆ 8 လၢတ်ႈၵႂၢမ်းဝႃႈ မၢၵ်ႈမီးငိုၼ်းၶမ်း။ တူဝ်ၼပ်ႉမၢႆ 9 လၢတ်ႈၵႂၢမ်းဝႃႈ ႁိုင်ၼၢၼ်းမၼ်ႈၵိုမ်း။ တူဝ်ၼပ်ႉမၢႆ 0 လၢတ်ႈၵႂၢမ်းဝႃႈ ပဝ်ႇပိူၺ်။ တူဝ်ၼပ်ႉတီႈၵူၼ်း 7 လုၵ်ႈဝၼ်း တေလႆႈငိူင်ႉဝႄႈၼႃႇ။ ထွမ်ႇလီလီၶႃႈၼႃႇ။ ၵူၼ်းလုၵ်ႈဝၼ်း သိင်ႇသီႇယီႇ တေလႆႈငိူင်ႉဝႄႈ တူဝ်ၼပ်ႉမၢႆ 1 လႄႈ မၢႆ 7။ ၵူၼ်းလုၵ်ႈဝၼ်း သိင်ႇသီႇဢိူဝ်ႇ တေလႆႈငိူင်ႉဝႄႈ တူဝ်ၼပ်ႉမၢႆ 2 လႄႈတင်း မၢႆ 7။ ၵူၼ်းလုၵ်ႈဝၼ်း သိင်ႇသီႇသၢၼ်ႇ တေလႆႈငိူင်ႉဝႄႈ တူဝ်ၼပ်ႉမၢႆ 3 လႄႈတင်း မၢႆ 8။ ၵူၼ်းလုၵ်ႈဝၼ်း သိင်ႇသီႇသိုဝ်ႇ တေလႆႈငိူင်ႉဝႄႈ တူဝ်ၼပ်ႉမၢႆ 7။ ၵူၼ်းလုၵ်ႈဝၼ်း သိင်ႇသီႇဝူႉ တေလႆႈငိူင်ႉဝႄႈ တူဝ်ၼပ်ႉမၢႆ 8။ ၵူၼ်းလုၵ်ႈဝၼ်း သိင်ႇသီႇလဵဝ်ႉ တေလႆႈငိူင်ႉဝႄႈ တူဝ်ၼပ်ႉမၢႆ 2 မၢႆ 3 မၢႆ 4။ ၵူၼ်းလုၵ်ႈဝၼ်း သိင်ႇသီႇထႅၼ်ႈ တေလႆႈငိူင်ႉဝႄႈ တူဝ်ၼပ်ႉမၢႆ 3 လႄႈတင်း မၢႆ 6 ၼႆၶႃႈ။ လၢႆးတူၺ်းမၢႆၾူၼ်းၼႃႇ ႁဝ်းတေလႆႈတူၺ်း သီႇတူဝ်လိုၼ်းသုတ်း။ ပိူင်တႅၵ်ႈမၼ်း မိူၼ်ၼင်ႇ မၢႆၾူၼ်း 16606939789 ၼႆလႄႈ ႁဝ်းတေမႃးတူၺ်းတူဝ်လိုၼ်းသုတ်း သီႇတူဝ်လိုၼ်းသုတ်းၼၼ်ႉၼႃႇ 9789 ၼႃႇ။ ၵမ်းၼႆႉ ပေႃး 9789 ႁဝ်းၵေႃႈမႃးတူၺ်းလူး တီႈပွင်ႇတေဝႃႈႁိုဝ် ပွင်ႇဝႃႈ ႁိုင်ၼၢၼ်းမၼ်ႈၵိုမ်း ၼႆႉ 9 ႁႃႉ။ ၸွမ်းၵၼ် ဢၼ်ၼႆႉပဵၼ် 7 ၼႃႇ။ မၢၵ်ႈမီးငိုၼ်းၶမ်း 8 ၼႃႇ။ ႁိုင်ၼၢၼ်းမၼ်ႈၵိုမ်း 9 တင်းၵမ်းဢႃႉၼႃႇ။ ၵွပ်ႈၼၼ် 9789 ပဵၼ် ႁိုင်ၼၢၼ်းမၼ်ႈၵိုမ်း ၸွမ်းၵၼ် မၢၵ်ႈမီးငိုၼ်းၶမ်း ႁိုင်ၼၢၼ်းမၼ်ႈၵိုမ်းၼႆႉ ၼႆႉ တီႈပွင်ႇမၼ်း။ လၢႆးတူၺ်းမၢႆၵႃးၼႃႇ ဢၼ်ၼႆႉ ႁဝ်းတေလႆႈတူၺ်းၵူႈတူဝ်ၼႃႇ။ ပိူင်တႅၵ်ႈမၼ်း မိူၼ်ၼင်ႇ 1689 ၼၼ်ႉလႄႈ 1 ၵေႃႈပဵၼ်တေ 2 ၵေႃႈတႅတ်ႈတေႃး 3 1 ပဵၼ်တေၼေႃႈ 6 ပဵၼ်တႅတ်ႈတေႃး 8 မၢၵ်ႈမီးငိုၼ်းၶမ်း 4 ႁိုင်ၼၢၼ်းမၼ်ႈၵိုမ်းၼႃႇ။ 1689 ၵေႃႈ တေ တႅတ်ႈတေႃး မၢၵ်ႈမီးငိုၼ်းၶမ်း ႁိုင်ၼၢၼ်းမၼ်ႈၵိုမ်းၼႃႇ ၸွင်ႇၶဝ်ႈၸႂ်။ ၵမ်းၼႆႉ လၢႆးတူၺ်းမီႇမႃးလႄႈ မၢႆလပ်ႉၶဝ်လူး မၢႆလပ်ႉၼႂ်းၾူၼ်းႁဝ်းၶဝ်လီ မီႇမႃးဢၼ်ႁဝ်းတေပၼ်ႇယိၼ်းၶၢင်ႈႁဝ်းၶဝ်လီၼေႃႈ။ ႁဝ်းတေလႆႈတူၺ်းၵူႈတူဝ်မိူၼ်ၵၼ်ၼႃႇ။ ပိူင်တႅၵ်ႈမၼ်း မိူၼ်ၼင်ႇ 5189 ၼႆလႄႈ 5 မီးတီႈပွင်ႇဝႃႈ ၵဝ်၊ 1 မီးတီႈပွင်ႇဝႃႈ တေ၊ 8 မီးတီႈပွင်ႇဝႃႈ မၢၵ်ႈမီးငိုၼ်းၶမ်း၊ 9 မီးတီႈပွင်ႇဝႃႈ ႁိုင်ၼၢၼ်းမၼ်ႈၵိုမ်း။ 5189 ၼႃႇ တေမီးတီႈပွင်ႇဝႃႈ ၵဝ် တေ မၢၵ်ႈမီးငိုၼ်းၶမ်း ႁိုင်ၼၢၼ်း လႄႈၵေႃႈ မၼ်ႈၵိုမ်းၼႃႇ။ သဵင်ႈႁၢင်ႈလဵဝ်ၶဝ် ၽူႈၵူၼ်းႁၢင်ႈလဵဝ်ၶဝ်ၼႃႇ ၵေႃႈၸၢမ်းဢဝ်ၶႃႈ ႁႂ်ႈမၢႆၾူၼ်းႁဝ်းၵေႃႈလီ မၢႆၵႃးၵေႃႈလီ မီႇမႃး မၢႆလပ်ႉႁဝ်းၵေႃႈလီ ၸၢမ်းဢဝ် တူဝ်ၼပ်ႉမေႃလၢတ်ႈၵႂၢမ်းၼႆႉ ဢဝ်ၵႂႃႇလၢတ်ႈၵႂၢမ်းတူၺ်း ၸွင်ႇမၼ်းလီထွမ်ႇႁူ ၸွင်ႇမၼ်းပဵၼ်တီႈပွင်ႇဢၼ်ၶႅမ်ႉၼႆၼႃႇ။ ၵေႃႈၸၢမ်းဢဝ်ၵႂႃႇၸႂ်ႉတိုဝ်းတူၺ်းၶႃႈၼႃႇ။ ၵေႃႈတွၼ်ႈတႃႇပေႃႈသႃႇတႄႉ ၸႂ်ႉတိုဝ်းႁင်းၶေႃၵေႃႈ သွၼ်ဝႃႈလႆႈႁၼ်ၼမ်ႉတွၼ်းၽွၼ်းလီတႄႉတႄႉၼႆၶႃႈဢေႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။